မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းဝၢၼ်ႈႁူပ်ႉထူပ်းႁၼ် ႁိူဝ်းသိုၵ်းဢမေႇရိၵၢၼ်ႇ မိၼ်ၶိုၼ်ႈလူင်း တီႈၵႂၢင်ႈႁိူဝ်းမိၼ်မိူင်းထႆး ၼိုင်ႈဝၼ်းလႂ်ၼႆႉ ပဵၼ်လၢႆသိပ်းလီၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁူပ်ႉထူပ်းႁၼ် ၼမ်ႉမၢၵ်ႇပၢဝ်ႉ ဢၼ်ဢဝ်ၼမ်ႉလိပ်းလေႃးဝႆႉ။ ထႅင်ႈတွၼ်ႈၼိုင်ႈ ႁူပ်ႉထူပ်းႁၼ် ၵူၼ်းဢမ်ႇမီးဝတ်းဝႆ ပဵၼ်လၢႆသိပ်းၵေႃႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်းၸၢဝ်းၵပီႇ လႆႈဢွၼ်ၵၼ်ထၢႆႇၶလိပ်ႉ ထၢႆႇၶႅပ်းႁၢင်ႈ ႁဵဝ်ႇၵေႃႈ ပိုၼ်ၽႄႈ ၼိူဝ်သိုဝ်ႇတူင်ႇၵူၼ်း တင်းၼမ်တင်းလၢႆၶႃႈ။ ၶလိပ်ႉဝီႇတီႇဢူဝ်ႇ လႄႈ ၶႅပ်းႁၢင်ႈၼၼ်ႉၶႃႈ ပဵၼ်ႁၢင်ႈႁိူဝ်းမိၼ်သိုၵ်းဢမေႇရိၵၢၼ်ႇၼႆၶႃႈၼေႃႈ။ ၼႂ်းသႅၼ်းႁိူဝ်းမိၼ်ၼၼ်ႉၵေႃႈ တေမီးလၢႆလၢႆမဵဝ်းၶႃႈ။ ဢမ်ႇဝႃႈတေပဵၼ် C-130 MV-22 H-60 ၸဵမ်ၸိူဝ်းၼႆႉၶႃႈ။ မိၼ်ၶိုၼ်ႈလူင်း တင်းၵၢင်ဝၼ်းလႄႈၵၢင်ၶိုၼ်း ၼိုင်ႈဝၼ်းလႂ်ၼႆႉ လၢႆသိပ်းလီၼႆၶႃႈ။ ဢဝ်ပေႃးယဝ်ႉၵေႃႈ မိၼ်တႅမ်ႇၶႃႈ သဵင်လင် ထိုင်တီႈၵူၼ်းဝၢၼ်ႈၶဝ်ၵေႃႈ လႆႈငိၼ်းသဵင်မၼ်းပႃး သဵင်လင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ၶီႇမႃး ၼႂ်းႁိူဝ်းမိၼ်ၵမ်ႈပႃႈၼမ်ၼႆႉ ၼုင်ႈဝႆႉသိူဝ်ႈၽႃႈသိူဝ်ႈၶူဝ်း ငၢႆးမိူၼ်ၸိူင်ႉၼင်ႇသိုၵ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈတီႈဢၼ်ပိူၼ်ႈႁူပ်ႉထူပ်းႁၼ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆမႃးသေပွၵ်ႈၼႆၶႃႈၼႃႇ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢဝ်တင်းၾူၼ်းမိုဝ်းထိုဝ်သေ ဢဝ်ၵေႃႈ ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇဝႆႉသေ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်းၶႃႈၵေႃႈ မီးလွင်ႈပၼ်တၢင်းႁၼ်ထိုင် ထတ်းသၢင် လႄႈ မီးၵႂၢမ်းထၢမ် မီးၶေႃႈဢၼ်လီထၢင်ႇထိူမ် တင်းၼမ်တင်းလၢႆၼႆၶႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ပဵၼ်လွင်ႈတီႈဢၼ်တၢင်းၾၢႆႇဢမေႇရိၵၢၼ်ႇၶဝ် မႃးႁႃတီႈလိုဝ်ႈ မိူၼ်ၸိူင်ႉဝႃႈ မႃးတင်ႈတပ်ႉပၢင်သဝ်း တၢင်းၾင်ႇဢၼ်တႃႇမၼ်းႁိုဝ် ဢမ်ႇၼၼ်ၵေႃႈ မၢင်ၵေႃႉၼႆႉသမ်ႉ ပၼ်တၢင်းႁၼ်ထိုင်ဝႃႈ ပဵၼ်လွင်ႈဢဝ်သိုၵ်းဢမေႇရိၵၢၼ်ႇ မႃးလိုဝ်ႈႁိူဝ်ႉလိုဝ်ႈၸႂ် ဝၢႆးလင်သေ ၶဝ်ႈႁူမ်ႈပၢင်တိုၵ်း ပွတ်းဝၼ်းဢွၵ်ႇၵၢင်ႁိုဝ် လႆႈႁဵတ်းၸိူင်ႉၼႆၶႃႈဢေႃႈ။ မၢင်ၸိူဝ်းၵေႃႈ မီးၵႂၢမ်းထၢမ်ထႅင်ႈဝႃႈ ၽူႈလႂ်ၽႂ်ပဵၼ်ၵူၼ်းပၼ်ၶႂၢင်ႉႁႂ်ႈၶဝ်ႈမႃးၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ မႃးလူင်းတီႈၵႂၢင်ႈႁိူဝ်းမိၼ်ၵပီႇ ႁဵတ်းသင်လႄႈ ဢမ်ႇၵႂႃႇလူင်းတီႈၵႂၢင်ႈႁိူဝ်းမိၼ်တပ်ႉသိုၵ်း ႁဵတ်းၼႆ။ ၼႂ်းသၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈမိူင်းဢီႇရၢၼ်ႇၶႃႈၼေႃႈ ပွတ်းဝၼ်းဢွၵ်ႇၵၢင် ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇ ပဵၼ်လွင်ႈတီႈဢၼ်ၵူၼ်းတူဝ်တၢင်းလူၵ်ႈလုမ်ႈၾႃႉ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼၼ်ႉၼႃႇၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပၢင်တိုၵ်းၼၼ်ႉ ဢမ်ႇပႆႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ပၼ်ၶႂၢင်ႉႁႂ်ႈဢဝ်ႁိူဝ်းမိၼ်ၸိူဝ်းၼႆႉၶဝ်ႈမႃးၶႃႈ။ ယွၼ်ႉဝႃႈမၼ်းပဵၼ်လွင်ႈလၢႆးႁူဝ်ယွႆႈယႅမ်ႉမၼ်းၼမ် ၸိူင်ႉၼႆၶႃႈၼေႃႈ။ လႄႈ လူင်ပွင်ၸိုင်ႈၵေႃႈ ပိုၼ်ၽၢဝ်ႇဝႃႈ ဝၢင်းတူဝ်ပဵၼ်ၵၢင် ႁဵတ်းၼႆ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၵေႃႈ လႆႈတွင်ႈထၢမ်ၵႂႃႇတီႈၵႂၢင်ႈႁိူဝ်းမိၼ်ၶႃႈၼေႃႈ International ၵပီႇၼႆႉၶႃႈ။ ၵူၺ်းၵႃႈဝႃႈ ဢမ်ႇမီးၽူႈလႂ်ၽႂ်ပၼ်ၶေႃႈမုၼ်းၶႃႈၼႃႇ၊ ဢမ်ႇမီးၽူႈလႂ်ၽႂ်လၢတ်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ ႁိူဝ်းမိၼ်သိုၵ်းဢမေႇရိၵၢၼ်ႇၼႆႉ လုၵ်ႉတီႈလႂ်မႃး တေၵႂႃႇတီႈလႂ် ယွၼ်ႉသင်လႄႈမႃး ဝႃႈသင်ဝႃႈၸိူင်ႉၼႆၼႆႉၶႃႈ။ ၵူၺ်းလၢတ်ႈဝႃႈ ဢမ်ႇၸၢင်ႈလၢတ်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တီႈၽူႈသိုဝ်ႇၶၢဝ်ႇလႆႈ ယွၼ်ႉၵွပ်ႈပိူဝ်ႈၵူဝ်ဝႃႈ ၵူၼ်းဝၢၼ်ႈၵူၼ်းမိူင်းတေတိုၼ်ႇလႄႈ တေတူၵ်းၸႂ်ၼႆၶႃႈ။ ၵူၺ်းဢဝ်မၢႆၾူၼ်း ၽူႈမီးပုၼ်ႈၽွၼ်းၶဝ်ၼၼ်ႉ ပၼ်တီႈၽူႈသိုဝ်ႇၶၢဝ်ႇၵူၺ်းၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၵေႃႈ သိုပ်ႇၾူၼ်းၵႂႃႇတီႈမၢႆၾူၼ်း တီႈဢၼ်ပၼ်မႃးၼၼ်ႉၼႃႇၶႃႈ။ ၵူၺ်းၵႃႈ တီႈၼၼ်ႈၵေႃႈ လၢတ်ႈဝႃႈ ယင်းဢမ်ႇပႆႇလႆႈႁပ်ႉႁူႉ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးပွင်ႇလႅင်းပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ် ၼမ်ႉမၢၵ်ႇပၢဝ်ႉ ဢၼ်ဢဝ်ၼမ်ႉလိပ်းလေႃးဝႆႉ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၵွၼ်းၸႄႈတွၼ်ႈသမုတ်ႉသူင်ၶရၢမ်း ႁွင်ႉပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈၼႆႉ ၸိူင်ႉၼႆၶႃႈၼေႃႈ။ ပိူဝ်ႈတႃႇတေတိတ်းတၢမ်းလွင်ႈၶိုပ်ႈၼႃႈ လွင်ႈၶွင်ႉၶမ် လွင်ႈတီႈဢၼ်ဢဝ်ၼမ်ႉလိပ်း ႁၢင်ႈႁဵတ်းၸိူင်ႉၼႆ မႃးလေႃးသႂ်ႇၼမ်ႉမၢၵ်ႇပၢဝ်ႉ ႁဵတ်းၼႆၶႃႈၼႃႇ။ သိုပ်ႇသေ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉၶႃႈၼေႃႈ။ ပိူၼ်ႈၵေႃႈလႆႈၶဝ်ႈၵႂႃႇၵူတ်ႇထတ်းတီႈႁူင်းႁဵတ်းၼမ်ႉမၢၵ်ႇပၢဝ်ႉ သွင်တီႈသေၵေႃႈ ႁူပ်ႉထူပ်းႁၼ်ဝႃႈ တင်းသွင်တီႈၼၼ်ႉၼႆႉ ႁဵတ်းဢမ်ႇၸွမ်းၼင်ႇပိူင်တီႈဢၼ်ပိူၼ်ႈတမ်းဝၢင်းဝႆႉ ဢၼ်ပိူၼ်ႈႁွင်ႉဝႃႈ GMP ၼႆၶႃႈဢေႃႈ။ မၼ်းၵေႃႈမီးတၢင်းၽိတ်းၼၼ်ႉၶႃႈၼေႃႈ။ ပေႃးယဝ်ႉၵေႃႈ ဢမ်ႇႁဵတ်းၸွမ်းၼင်ႇမၢႆမီႈ မၵ်းမၼ်ႈတမ်းဝၢင်းဝႆႉ မၼ်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇပၢႆးယူႇလီဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈၼႃႇ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢဝ်ၼမ်ႉမၢၵ်ႇပဝ်ႉၼႆႉၶႃႈၼႃႇ သူင်ႇၵူတ်ႇထတ်းထႅင်ႈ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ႁူင်းၵၢၼ်ႁူင်းငၢၼ်းဢၼ်ဝႃႈမႃးၼႆႉၶႃႈ ၶဝ်ဢဝ်ၼမ်ႉလိပ်းၼႆႉၶႃႈၼႃႇ မႃးလေႃးသႂ်ႇၼမ်ႉမၢၵ်ႇပဝ်ႉႁႂ်ႈဢိတ်းၼိုင်ႈ ပေႃးယဝ်ႉၵေႃႈ သႂ်ႇသၢၼ်တၢင်ႇၸိူဝ်ႉတၢင်ႇပိူင် ႁႂ်ႈမၼ်းမီးသဵဝ်ႈဢၢႆငၢႆး မိူၼ်ၸိူင်ႉၼင်ႇၼမ်ႉမၢၵ်ႇပဝ်ႉဢၼ်တႄႉ ႁဵတ်းၸိူင်ႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵဵပ်းဢဝ်တူဝ်ယၢင်ႇပိူင်တႅၵ်ႈမၼ်းၼႆႉသေၵေႃႈ ၵူတ်ႇထတ်းၵႂႃႇလွင်ႈတၢင်းလၢႆးႁူဝ်ယွႆႈမၼ်းထႅင်ႈၵမ်းၼိုင်ႈ။ သင်ၸိူဝ်ႉၼင်ႇၵူတ်ႇထတ်းႁဵဝ်ႇၵေႃႈ ႁူပ်ႉထူပ်းႁၼ် မီးသၢၵ်ႈသေႇလၵ်းထၢၼ်မၼ်းတႅၵ်ႇတႅၵ်ႇလႅင်းလႅင်းယဝ်ႉဝႃႈ မၼ်းၸၢင်ႈပဵၼ်ၽေးတေႃႇပၢႆးယူႇလီ ပေႃးဝႃႈၼႆၸိုင်ၼႆ ၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ တေဢဝ်တၢင်းၽိတ်းၵႂႃႇ။ တၢင်းၽိတ်းၼႆႉတႄႉၵေႃႈ မီးတၢမ်ႇၶွၵ်ႈလႄႈတင်း မၢပ်ႇမႂ်ငိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈ ပွင်ႇလႅင်းထိုင်ပၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးဝႃႈ ႁႂ်ႈမီးလွင်ႈသိုဝ်ႈယူဝ်း ယႃႇပေလႃႈလီႈႁဵတ်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ၶႂ်ႈမီးယိူင်းဢၢၼ်းပူၵ်းပွင်ၼႃႈၵၢၼ်တၢင်းငၢၼ်း ႁႂ်ႈမၼ်းပေႃးတိူဝ်းလီတိူဝ်းၶႅမ်ႉၼႆၸိုင် ယူႇတီႈႁွင်ႈၵၢၼ်လူင်ပွင်ၸိုင်ႈၼႆႉၵေႃႈ ယိၼ်းလီတီႈတေၵမ်ႉထႅမ်ပၼ်ႁႅင်း ၸွႆႈထႅမ်ပၼ်တီႈၵိူဝ်းၵုမ်ဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ သင်ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ်လွင်ႈႁဵတ်းၽိတ်းပၵ်းပိူင်ၼႆၵေႃႈ တိုင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်လႆႈယူႇ တႃႇသေႇဝႃႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၸူၼ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈ ၼမ်ႉမၢၵ်ႇပဝ်ႉၼႆႉၶႃႈၼႃႇ ပီႈၼွင်ႉတႆးႁဝ်းၶႃႈၵေႃႈ လႆႈၸႂ်ၵိၼ်ၼႃႇၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၶႃႈ။ ပိုၼ်ႉတီႈဢၼ်ဝႃႈမႃးၼၼ်ႉ သမ်ႉပဵၼ်တီႈတီႈဢၼ်ပိူၼ်ႈႁဵတ်းဢွၵ်ႇၼမ်ႉမၢၵ်ႇပဝ်ႉၼၼ်ႉၶႃႈၼႃႇၼေႃႈ။ ဢဝ်ၵႂႃႇဢဝ်မႃးၵေႃႈ သမ်ႉမီးမႃးၼမ်ႉမၢၵ်ႇပဝ်ႉဢၼ်တူႉဢၼ်ပွမ်မၼ်းၼႆၶႃႈ။ ၶဝ်ၵေႃႈဢဝ်ၼမ်ႉယူဝ်းယူဝ်းၼႆႉၶႃႈ မႃးသႂ်ႇ ပေႃးယဝ်ႉၵေႃႈ သႂ်ႇသဵဝ်ႈဢၢႆဝႃႈသင်ဝႃႈ ႁႂ်ႈမၼ်းမီးသဵဝ်ႈဢၢႆငၢႆး မိူၼ်ၸိူင်ႉဝႃႈၼမ်ႉမၢၵ်ႇပဝ်ႉဢၼ်တႄႉ ႁဵတ်းၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၵူတ်ႇထတ်းၵူၼ်းဢမ်ႇမီးဝတ်းဝႆႉ ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈၸႄႈတွၼ်ႈသႃႇၵႅဝ်ႈၶႃႈ လႆႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေၵေႃႈ လူင်းပိုၼ်ႉတီႈၵူတ်ႇထတ်းတီႈၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈၼႆၶႃႈ။ ၵေႃႈႁူပ်ႉထူပ်းႁၼ်ၵူၼ်းယၢၼ်မိူင်း ပဵၼ်ၸၢဝ်းၶႅမ်ႇပူဝ်းတီးယႃးၶႃႈၼႃႇ။ ၸိူဝ်းၶဝ်ၼႆႉ ဢမ်ႇမီးဝတ်းဝႆႉၶႃႈၼေႃႈ လွမ်ၶဝ်ႈမိူင်းလူၺ်ႈဢမ်ႇၸွမ်းမၢႆမီႈၶႃႈ။ တင်းသဵင်ႈတင်းမူတ်းၵေႃႈမီးယူႇ 32 ၵေႃႉ ပဵၼ်ၽူႈၸၢႆး 27 ၵေႃႉ ၽူႈယိင်းႁႃႈၵေႃႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ တေၶပ်းၶိုင်ပၼ်တွတ်ႈတၢမ်ၵႂႃႇၼႆၶႃႈ။ ပေႃးယဝ်ႉၵေႃႈ တေသူင်ႇတူဝ်ၸိူဝ်းၶဝ်ၼႆႉ ပွၵ်ႈၶိုၼ်းမိူင်းၵႂႃႇ ႁဵတ်းၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ သိုပ်ႇၼႆႉၵႂႃႇၵေႃႈ တေတိူဝ်းၶဵင်ႈၶႅင်ၵူတ်ႇထတ်း ၵႂၢတ်ႇလၢင်ႉၵႂႃႇၼႆၶႃႈ။ လႄႈ ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸွမ်းမၢႆမီႈ ၼႂ်းပိုၼ်ႉတီႈလႅၼ်လိၼ်ၸိူဝ်းၼႆႉၵေႃႈ ပိူၼ်ႈတေၶဵင်ႈၶႅင်ၵူတ်ႇထတ်းၵႂႃႇ ပိူဝ်ႈတႃႇႁႄႉၵင်ႈ လွင်ႈႁူမ်ႇလူမ်ႈ လွင်ႈလွတ်ႈၽေး လွင်ႈမၼ်ႈၵိုမ်းဝၢၼ်ႈမိူင်း ဝႃႈၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇ ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁႅင်းၶႃႈၼေႃႈ။ ဝတ်းဝႆႉၼႆႉၵေႃႈ လမ်ႇလွင်ႈလႄႈလွင်ႈယႂ်ႇတႄႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။